ၵႂႃႇၵိၼ်ယႃႈယုင်း ၵႂႃႇၵိၼ်မႂ်ၶိူဝ်းလိူတ်ႈ ၵႂႃႇၵိၼ်မႂ်ၶိူဝ်းပဝ်ႇ ၶဝ်ႈမႃးၵိၼ်ယိူဝ်ႈၸဝ်ႈယႃႈသီး ၵႂႃႇတဵင်ႈ ၵႂႃႇတဵင်ႈ ၵႂႃႇႁူၺ်ႈယဝ်ႉ ၵႂႃႇႁူၺ်ႈ ပတ်ႉပတ်ႉထိုင်မႃးၼႃႈ တွင်းမၼ်းမႃးလၢႆလိူၼ်ၵေႃႈ ႁဝ်းသမ်ႉႁူႉၵေႃႈ တေႃႇပေႃးၵိူတ်ႇၼၼ်ႉၼႃႇ။ သင်ၵေႃႉၼႆႉ ပိူၼ်ႈဝႃႈ 10 လိူၼ်ၼေႃႈ၊ ၽြႃးၼႆႉ မႃးလၢႆလိူၼ်ၵေႃႈ ဢမ်ႇၸၢင်ႈဝႃႈဢႃႈ၊ ဢၼ်ၼႆႉ ဢမ်ႇၸၢင်ႈထၢမ်ၵၼ်ၼေႃႈ။ ႁဵတ်းၼၼ်လႆႈ ပေႃးၵိူတ်ႇမႃးယဝ်ႉ ၵမ်းၼႆႉ သမ်ႉၶိုၼ်းပဵၼ်ၽြႃးၼင်ႇၵဝ်ႇ၊ ၽြႃးၵိူတ်ႇပဵၼ်ၽြႃးၼင်ႇၵဝ်ႇ၊ ၸႃႇတိတႄႉ ပဵၼ်ၵူၼ်းဢႃႈ။ ၸႃႇတိဢၼ်ပဵၼ်ၼမ်ႇပႃႇတိ ၸႃႇတိ ၸႃႇတိမႃးတႄႇတင်ႈၼႂ်းၵူႈမၼ်းတႄႉ ပဵၼ်ၽီၵူၼ်းဢႃႈ။ ၵေႃႈၽိူဝ်ႇၵိူတ်ႇမႃးၼႆႉ ပဵၼ်ၵူၼ်းၼႃႇ ပဵၼ်ၽြႃးၼႃႇ။ လႅၼ်ႈၸွမ်းမေး လႅၼ်ႈၸွမ်းမေး လႅၼ်ႈၶိူဝ်းယွၵ်ႇၵႂႃႇ ၶွင်ယွင်ၶိုၼ်း။ ႁဵတ်းၼၼ်ယဝ်ႉ ယႂ်ႇမႃး ယႂ်ႇမႃး ၵမ်းမႄႈဢွၼ်ပၢႆႈၵူၼ်းတၢင်းၼႆႉဝႃႈ၊ ၵမ်းမႄႈဢွၼ်ပၢႆႈၵူၼ်းတၢင်းၼႃႈဝႃႈ၊ ၵမ်းမႄႈဢွၼ်ပၢႆႈၵူၼ်းတၢင်းတူၵ်းဝႃႈ၊ ၵမ်းမႄႈဢွၼ်ပၢႆႈၵူၼ်းတၢင်းဢွၵ်ႇ ၵႂႃႇၵဝ်ၵႂႃႇလိုပ်ႈႁူၺ်ႈ မႃးၵႂႃႇလိုပ်ႈလွႆမႃး မၼ်းၵေႃႈယႂ်ႇမႃး ယႂ်ႇမႃး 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 ဢၢႆႈၽၢၼ်ၼႆႉ ယႂ်ႇမႃးယဝ်ႉၼႆ ၵမ်းၼႆႉ ဝူၼ်ႉယဝ်ႉ ဝူၼ်ႉယဝ်ႉ ၶုၵ်းၸႂ်လႆႈၸၢတ်ႈတွင်းၸၢတ်ႈဢႃႈ ဝူၼ်ႉယဝ်ႉ ၵမ်းၼႆႉ ဢေႃႈ ၸၢတ်ႈၵွၼ်ႇၶိင်းၵဝ်မဝ်းပေႃး ၵေႃႈတေၸုၼ်ႉယဝ်ႉ ၵေႃႈတေဢမ်ႇၶႂ်ႈပၢႆႈၽႂ်ယဝ်ႉႁေ ၵေႃႈတေဢမ်ႇၶႂ်ႈပၢႆႈဢႃႈ။ ပိူၼ်ႈဝႃႈ ယိုဝ်းၵေႃႈၵႂႃႇယိုဝ်း ပိူၼ်ႈမႃးတႅင်းၵေႃႈၵႂႃႇတႅင်းယဝ်ႉ လိုဝ်ႈႁႅင်းၼႃႇ ၵမ်းလႅၼ်ႈႁူၺ်ႈ ၵမ်းလႅၼ်ႈလွႆ ႁိူဝ်ႉၵေႃႈႁိူဝ်ႉၼႃႇ ၵႂႃႇၸွမ်းမေးၵေႃႈ ဢမ်ႇၶႂ်ႈပဵၼ်လႆႈဢႃႈ ၼႆလႄႈ ပေႃးၵႂႃႇၸွမ်းမေးၶဝ် ၵႂႃႇတၼ်းတၼ်းၼႆၵႂႃႇ ၵမ်းၼႆႉ ၼႂ်းၸိုင်ႈတိူင်းမိူင်းၶမ်း ပႃႇရႃႇၼသီႇလူင်ၼၼ်ႉ သမ်ႉမီးၶႃသွင်ၵေႃႉၽူဝ်မေးဝႃႈ။ ၶႃသွင်ၵေႃႉၽူဝ်မေးၼႆႉ ၽူဝ်မၼ်းသမ်ႉပဵၼ် ပေႃးပဵၼ်ၵႂၢမ်းလီၵႂၢမ်းၵျႃႉဝႃႈ ၵႂၢမ်းၵူၼ်း ၵႂၢမ်းလီၵႂၢမ်းၵျႃႉတႄႉဝႃႈ ၵူၼ်းသီႇၵူၼ်းယူဝ်းၼႆၵႃႈ။ ယဝ်ႉ ပေႃးပဵၼ်ၵႂၢမ်းၵူၼ်းႁၢႆႉၶဝ်ဝႃႈ ပေႃးၵႂၢမ်းပဵၼ်ၵူၼ်းငိူဝ်ႈၼႆၵႃႈ။ ၵူၼ်းႁႅင်းၼၼ်ႉၼႃႇ ၵူၼ်းၶႂ်ႈႁဵတ်းသင်ၼႃႇ ပဵၼ်ၵူၼ်းလီၼႆၵႃႈ။ ပဵၼ်ၵႂၢမ်းႁဝ်းတႄႉ ယွၼ်ႉၵႂၢမ်းၵူၼ်းႁၢႆႉၶဝ်တႄႉဝႃႈ ၵႂၢမ်းပဵၼ် မၼ်းပဵၼ်ၵူၼ်းငိူဝ်ႈ။ ၶႃၽူဝ်မေးမႃးယူႇလူၺ်ႈၵၼ်ဝႃႈ ၶႃၽူဝ်မေးမႃးယူႇလူၺ်ႈၵၼ်ယဝ်ႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ယဝ်ႉ ၵမ်းၼႆႉ ၽူဝ်မၼ်းၼၼ်ႉ ပဵၼ်ၼၢင်းလႅတ်းၼၢင်းသႅဝ်းဢႃႈ။ ၼၢင်းလႅတ်းၼၢင်းသႅဝ်း ၶႂ်ႈတၢင်းၵိၼ်ၼႆႉ ၶိုဝ်းမိူၼ်မႅဝ်းႁိုဝ်သေဝႃႈ မီးမၼ်းၼႆႉၼႃႇ။ ၼၢင်းလႅတ်းၼၢင်းသႅဝ်း တၢင်းၵႆတၢင်းၵိၼ် ၶႂ်ႈမိူၼ်မႅဝ်းသေသေလႄႈ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃသေသေၼၼ်ႉၵႃႈ။ ၶႂ်ႈၵိၼ်ၼိူဝ်ႉ ၶႂ်ႈၵိၼ်ပႃၼႆ လွင်ႈတူၺ်းတႃပေႃးတူၺ်းၼူ ႁူပေႃးထွမ်ႇသဵင်ၵႂႃႇသဵင်ပႆၼႆၵေႃႈ သင်ၼႆၵေႃႈ ၼႆၵေႃႈ တေႃႇယႃႇ ပိူၼ်ႈၼႆႉ ၵႂႃႇလိုပ်ႈထိူၼ်ႇ လိုပ်ႈၶိူဝ်း လိုပ်ႈၵၢင် လိုပ်ႈၽၢၼ်းၼႆၵေႃႈ ပေႃးၽူဝ်မၼ်းၵႂႃႇၼႆ သမ်ႉပေႃးပွင်ႉပွင်ႉ ထႃႉထႃႉ တေႃးသ မေႃးႁ ဝႅၼ်ၶဝ်ႈဝႅၼ်ဢွၵ်ႇ ႁူႉသီႇသီႇ ၵဝ်ပဵၼ်ပဵၼ်ၵူၼ်းၸၢႆး ၵဝ်ပဵၼ်ပဵၼ်ၵူၼ်းၸၢႆး ဢဝ်ၸဝ်ႈဢဝ်ၽူဝ်ၵေႃႈ ၺႃးဢၼ်ၶီႈယၢၼ်ႈ ၺႃးဢၼ်ၶၢၼ်ႉဢွၵ်ႇဝၢၼ်ႈ ၺႃးဢၼ်ၶၢၼ်ႉၶဝ်ႈထိူၼ်ႇ ၺႃးဢၼ်လႆႈသႂ်ႇ ၺႃးဢၼ်ၶၢၼ်ႉၶဝ်ႈပႃႇမႆႉပႃႇတွၵ်ႇ ၺႃးဢၼ်မေႃႁွၵ်ႇ ၺႃးဢၼ်မေႃၵွင်ႈ ၺႃးဢၼ်လႆႈလွင်ႈ ၺႃးဢၼ်လႆႈတႃ ၺႃးဢၼ်လႆႈၵိၼ်။ ၵူၼ်းပဵၼ်ၽူဝ်ၵေႃႈ ၼႃႈပေႃးၼၼ်ႉ ၼင်လီၼႃႇ ပိူၼ်ႈၵိၼ်ၼမ်ႉပေႃး တွင်ႉပေႃးၵႂ်ႈ ႁဝ်းယင်းပႆႇလႆႈၺႃး ပိူၼ်ႈၵႂႃႇဢဝ်မႃး လွင်ႈတူၺ်းသမ်ႉပေႃး ၸီႉၵၼ်ႁိူၼ်းၸွႆႉႁိူၼ်းၵူမ်ႈ ႁဝ်းလႆႈယိၼ်းသဵင်လူမ်း ဢဝ်ဢၼ်ၾႆးမႆႈလႄႈ သဵင်ထိုင်ႁိူၼ်းႁဝ်းၵူၺ်း။ ၽူဝ်ဢမ်ႇလႆႈသႂ်ႇ ၽူဝ်ဢမ်ႇလႆႈလွင်ႈ ၽူဝ်ဢမ်ႇမေႃၵွင်ႈ ၽူဝ်ဢမ်ႇမေႃၵၢင်ႇ မိူၼ်ၼင်ႇပီႈသၢင်ႇတၢင်းပုၼ်ႉ မိူၼ်ၼင်ႇပီႈထၢၵ်ႈတၢင်းၼႆႉ မိူၼ်ၼင်ႇပီႈ ၵေႃႉၼၼ်ႉၵေႃႉၼႃႈၼႆ မႄႈမၼ်းမေႃဝႃႈၼင်ႇၵဝ်ႇလူး ၼႃႈပတ်ႉၶႅပ်းလဵၼ်ႈၵိလဵတ်ႈၶဝ် ၵျွၵ်ႉလဵတ်ႈဢွၵ်ႇၼႃႈ ဝႃႈႁင်းၽူဝ်မၼ်း တီႈတီႈၽူဝ်ၵေႃႈ ပႆႇတၵ်ႉသဵင် ပႆႇတၵ်ႉသဵင် ၽူဝ်တႄႉ မေႃႁဵတ်းၵိၼ်ႁႆႈ သႂ်ႇၵိၼ်ၵၢၼ်ႁႄ မေႃၵႂႃႇႁႆႈ မေႃၵႂႃႇႁႆႈၵႂႃႇၼႃးႁႄ ပေႃးၶမ်ႈမႃးၵေႃႈ မႃးႁိူၼ်း မိူင်းလႅင်းမႃးၵေႃႈ ပႃးဢဝ်ၽႃႈဝႅင်းႁႄ မိူင်းလႅင်းမႃးၵေႃႈ ပႃးဢဝ်တၢင်းပႅမ်ႇႁႄ လႄႈ ၶဝ်ႈထိူၼ်ႇၶိုၼ်ႈလွႆႁႄ ႁွႆၵေႃႈ မဝ်ႇမေႃႁႃ ပႃၵေႃႈ မဝ်ႇမေႃဢဝ် တူႈတိုၼ်ႇတွင်ၵၢင်ၽၢၼ်းၵေႃႈ မဝ်ႇမေႃယိုဝ်း တႃႇတေမႃးတၢႆၼႂ်းမိုဝ်းမၼ်းၼၼ်ႉ ပေႃးမီးႁၢင်ႈ ဢၼ်မၼ်းပေႉၵိၼ်ၼင်ၼႆႉ ပေႉၵိၼ်ၼင်လိၼ်ဝႆႉဢႃႈ ပိုၵ်းဢဝ် ပိုၵ်းဢဝ်ဢႃႈ ၸိူင်ႉၼၼ်။ တႃႇၼင်သတ်းတိရိတ်ႉသၢၼ်ႇၼႆႉ မၼ်းလႆႈပိုၵ်းႁႂ်ႈမဵဝ်း မၼ်းလႆႈထုပ်ႉၼင်ၽႂ်မဵဝ်း ဢၼ်မၼ်းလႆႈထုပ်ႉၼင်လိၼ်မဵဝ်းလဵဝ်ဝႆႉဢႃႈ။ ၼၼ်ႉတႄႉ ႁဵတ်းၼၼ်ၼႆယဝ်ႉ မႄႈမၼ်းၵေႃႈဝႃႈတီႈဢႃႈ ပူၼ်ႉၸူၼ်ႉၵၼ် လိုပ်ႈၵၢင် ၵၢင်တၢင်းၸၢၼ်း ၽၢၼ်းတၢင်းႁွင်ႇ ပိူၼ်ႈၸူၼ်ႉႁူၼ်ႈၸွင်ႇၸွင်ႇၵႂႃႇ ႁိူၼ်းသူတေပႃးမႃလၢႆတူဝ် ၽႂ်ႁိူၼ်းႁူဝ်ၵႂႃႇ ၼႆ ပိူၼ်ႈၸူးၵၼ်ၼႆ ပိူၼ်ႈတႄႉ မီးမႃးလႆႈ ၵမ်းၼႆႉ ပဵၼ်ၵီႈပဵၼ်မၢင်ႇ ၽူဝ်ၵေႃႈ ၵိုင်ႉၵၢင်ႉၸင်းမႃး ၵမ်းၼိုင်ႈၼေႃႈ ၵိုင်ႉၵၢင်ႉၸင်း ၽူဝ်မၼ်းမႃး ဝႅၼ်လဵတ်းၶဝ်ႈ ဝႅၼ်လဵတ်းဢွၵ်ႇ ၽူဝ်မေႃႁွၵ်ႇ ၽူဝ်မေႃၵွင်ႈ ၽူဝ်လႆႈလွင်ႈ ၽူဝ်လႆႈသႂ်ႇ ၽူဝ်ၶီႈၶၢၼ်ႉၼႆ လႃႇပၼ်ၽူဝ်မၼ်းၼႆႉ သုမ်ႇၵႂႃႇၸွမ်းပိူၼ်ႈ။ ၼႆ ၵမ်းၼႆႉ သုမ်ႉၵႂႃႇလမ်းၸွမ်းပိူၼ်ႈ ၵႂႃႇလူၺ်းၸွမ်းပိူၼ်ႈၼႆ ၽူႈၵေႃႈမၼ်းၼႆႉ ၼၢႆးၼႆႉ ဢေႃႈ ၼႆႉဢေႃႈ တေဝႃႈၵႂႃႇလမ်းၵေႃႈ ႁဝ်းသမ်ႉထိူင်း သူၶႂ်ႈႁူႉ တေဝႃႈၵႂႃႇလမ်း ႁဝ်းသမ်ႉထိူင်း မဵဝ်းၵၢင်မဵဝ်းယိူင်း ဝႃႈၼၼ် ပိူၼ်ႈလႅၼ်ႈၸွမ်းၼႂ်းႁိၼ်လၢၼ်ႉၽႃ ႁဝ်းၵႂႃႇႁႃပိူၼ်ႈ ႁဝ်းပေႃးႁၼ်ႁွႆးၵွႆး။ ဢၼ်ၼႆႉ မၼ်းဢမ်ႇပႆႇမိူၼ်ပိူၼ်ႈ သူၶႂ်ႈႁူႉႁဝ်းထိူင်း တီႈလမ်းယိူင်းလမ်းၽၢၼ်းၵေႃႈ ဢမ်ႇပဵၼ် လမ်းယိူင်းလမ်းၽၢၼ်းၵေႃႈ ဢမ်ႇပဵၼ်လႆႈ သူၶႂ်ႈႁူႉ ဝႃႈၼႆဝႃႈ။ တုၵ်ႉတႃႇ ပေႃးၵဝ်ၵႂႃႇႁႃမႃး ၵဝ်ၵႂႃႇသိုဝ်ႉမႃး ယွၼ်းမႃး သမ်ႉသၢတ်ႈတူဝ်လႃႈ ဝတ်ႉၵူႈ ပေႃးၵႂႃႇဝႆႉ ၵႂႃႇဝႆႉ ပေႃးၵႂႃႇႁႃသမ်ႉၵႆႉ ပေႃးၵိၼ်သမ်ႉၵႆႉ ပေႃးပဵၼ်ၼႆတႄႉ ဢမ်ႇပဵၼ်ယူႇ ဢမ်ႇပဵၼ်ယူႇ ၵႂႃႇလႄႈ ၵႂႃႇၽႂ်းၽႂ်းလႄႈ ၼႆဝႃႈ ၽူႈၼေႃႈ ၵႂႃႇၽႂ်းၽႂ်းလႄႈ ၵႂႃႇၸွမ်းပိူၼ်ႈလႄႈ ၵႂႃႇၽႂ်းၽႂ်းလႄႈ ပေႃးဢမ်ႇၵႂႃႇလႆႈၼွၼ်းၼႂ်းၼႆႉ ၼႆ ပတ်ႉၶႅပ်းဝႅၼ်ၶဝ်ႈ ဝႅၼ်ဢွၵ်ႇၼႆ ၵျွၵ်ႉၶဝ်ႈၵျွၵ်ႉဢွၵ်ႇၼႃႇ ၵဝ်ၶႂ်ႈၵိၼ်ၼိူဝ်ႉ ၵဝ်ၶႂ်ႈၵိၼ်တပ်ႉ ၵဝ်ၼွၼ်းလပ်းလႆႈ ၽႂ်ၼၼ်ႉလႆႈၵိၼ်မူ ၽႂ်ၼၼ်ႉလႆႈၵိၼ်ၵႆႇ ၽႂ်လႆႈၵိၼ်မဵဝ်းၼႆႉမဵဝ်းၼၼ်ႉ မၼ်းပေႃးဝႃႈၼႃႇ မီးငိုၼ်းၵေႃႈ ၵူၼ်းၸၢႆးဢမ်ႇလႆႈသႂ်ႇ ၵူၼ်းၸၢႆးဢမ်ႇလႆႈၵိၼ် ၵူၼ်းၸၢႆးဢမ်ႇလႆႈလွင်ႈ ၵူၼ်းၸၢႆးဢမ်ႇလႆႈတႃ ပဵၼ်မႃ ႁဝ်ႇၵေႃႈမေႃ ၶူပ်းၵေႃႈမေႃ ႁဵတ်းၼႆ ဝႃႈၽူႈမၼ်းၵေႃႈဝႃႈ ၵႃႈပဵၼ်ၵေႃႈ ၽူႈဝႃႈ ပိူၼ်ႈၸဝ်ႈႁဝ်းလမ်းတႄႉ ႁဝ်းဢမ်ႇၶိုတ်း ပိူၼ်ႈၸဝ်ႈယိုဝ်းႁဝ်း ပိုတ်ႇတႄႉယူႇ ၸၢင်ႈပဵၼ်လႆႈ သူၶႂ်ႈႁူႉၵွင်ႈၵေႃႈ ႁဝ်းမီးၵွႆး ႁဝ်းၸူႉငိုၼ်းၼႆလႄႈ ဝၢႆးၼႆႉ ႁဝ်းၵေႃႈသိုဝ်ႉၵွင်ႈ လၢၼ်ႇၽင်ၶဵမ်လူင်ႁိုဝ် ၼႆဝႃႈ ႁႃႉ ပေႃးထၢၼ်ႇဢွၵ်ႇၸႂ်ဢွၵ်ႇၶေႃးပႅတ်ႈ ၵွင်ႈၼႃႈႁဝ်းမီးၼႆႉ ၵွင်ႈဢၢဝ်ႁဝ်းမီးၼႆႉ ၵွင်ႈပူႇႁဝ်းမီးၼႆႉ ၵွင်ႈလုင်းႁဝ်းမီးၼႆႉ လူဝ်ႇဝႃႈ သုမ်ႉၵႂႃႇယိမ်ပိူၼ်ႈ သုမ်ႉၵႂႃႇႁႃပိူၼ်ႈၼႃႇ ၼႆဝႃႈ ၵႂႃႇလႄႈ ၵႂႃႇႁိူၼ်းၸၢၼ်းလႄႈ ၵိၼ်ၽၢၼ်းႁၢဝ်ႈၼၼ်ႉ ၵႂႃႇတၢင်းႁွင်ႇလႄႈ ပေႃးသိူင်ဢွၵ်ႇၵေႃႈ လႆႈမူလႆႈၵၢင်ၼၼ်ႉ ၵႂႃႇၵမ်းလဵဝ်လႄႈ မၼ်းၼႆႉၵေႃႈ မၼ်းၸင်ႇၸႂ်ႉၽူဝ်ၵႂႃႇ ၵႂႃႇၽူဝ်ၵေႃႈဝႃႈ ၵႂႃႇၵေႃႈၵႂႃႇ ၵႂႃႇၼႆ ၸႂ်ႈ သူတေမီးႁဝ်းၶႂ်ႈၵိၼ်ၼႃႇ လွင်ႈဢၼ်မၢင်တူၺ်းၵႂႃႇ တိူဝ်ႉတိူဝ်ႉ ၽႂ်လႆႈႁူႉလေႃႇလႄႈ မၼ်းၼႆႉ မၼ်းၵေႃႈၵႂႃႇယိမ်ၵွင်ႈဢဝ်ၶဝ်လုင်းၶဝ်တႄႉၵေႃႈမႃး ယိမ်ၵွင်ႈသူၸဝ်ႈဢိၼ်ႇၶႃႈ ဢမ်ႇၵႃႈၵွမ်ႉၸၢႆး မႄႈယိင်းမႆႈမႆႈလိူတ်ႇလိူတ်ႇၼႃႇ ၸႂ်ႉၶႃႈၵႂႃႇတီႈတီႈၶႃႈ ၸႂ်ႉၵႂႃႇသွၵ်ႈထိုင်ၶိုၼ်ႈလွႆတီႈတီႈ ၶႃႈၵေႃႈမေႃၸွမ်းသူၸဝ်ႈ ပေႃးဝႃႈၸႂ်ႉၵေႃႈၶႃႈ ႁဵတ်းၵူၼ်းလိုဝ်ႈပဵၵ်ႉၵေႃႈ ၶႃႈတိုၼ်းၶိုတ်းၽႂ် ၵေႃႈၶႃႈၶိုတ်းၽႂ် ပေႃးၼႆၵေႃႈ ဝူၼ်ႉတေႃႇပီႈတေႃႇၼွင်ႉ မႃးၵႂႃႇပႂ်ႉလႄႈ ပေႃးၼၼ်ႁဝ်း ၵမ်ႈၽွင်ႈၵေႃႈ လူႁဝ်းပႂ်ႉၼႆ ပႂ်ႉၵႃႈလႂ်ၵေႃႈ သူၸဝ်ႈၸႂ်ႉမွၵ်ႇၵဝ်ၶႃႈပႂ်ႉ မၼ်းၼႃႇ မၼ်းၼႆႉၵေႃႈ သူမွၵ်ႇၵႃႈလႂ် ဢဝ်သူဢွၵ်ႇၵႃႈလႂ် ၶဝ်ႈၵႃႈလႂ် သူၸဝ်ႈၸႂ်ႉၶႃႈပႂ်ႉတႄႉ ဢဝ်ၶႃႈလႆႈၶႃႈပႂ်ႉဢဝ်ၶႃႈၼႆ ၵႂႃႇ ၵႂႃႇ ၵႂႃႇၼႆ ပိူၼ်ႈဢဝ်ၸွမ်းပိူၼ်ႈၼႃႇ မၼ်းဢဝ်ၸွမ်းပိူၼ်ႈၼႃႇ ပိူၼ်ႈဢဝ်ၸူးမၼ်းၵႂႃႇၵေႃႈ လႆႈၸဝ်ႈၵွင်ႈ ၸွမ်းၸဝ်ႈၵွင်ႈၵႂႃႇၵေႃႈ လႆႈၸိူင်ႉၵူၼ်းလိုပ်ႈၵႂႃႇ ၸွမ်းၼင်ႇၵူၼ်းလိုပ်ႈၶဝ်ၵေႃႈမႆႈ ဢွၼ်ၵၼ်ၵႂႃႇမၼ်း ပေႃးလႆႈၸႅတ်ႈ ႁူဝ်တိုဝ်ႉႁၢင်ႁွင်ႈဢဝ်မႆႈ ၸဝ်ႈၵွင်ႈ ပႂ်ႉတၢင်းၼႆႉၼႆႉ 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 ပႂ်ႉတၢင်းၼႆႉ ပႂ်ႉတၢင်းၼႆႉၼႆႉ မၼ်းလႆႈတႄႉ ပႆႇမႆႈ ပွၵ်ႈမႃးပႂ်ႉတၢင်းၼႆႉၼႆႉ ၼႆႉလႄႈ ပိူၼ်ႈၸဝ်ႈမၼ်းပႂ်ႉတၢင်းၼၼ်ႉၼႃႇ ၵမ်းၼႆႉ ပိူၼ်ႈၸဝ်ႈမၼ်းပႂ်ႉ ၵူၼ်းလိုပ်ႈမႃးတၢင်းႁၢင်လၢႆပုၼ်ႈတႄႉ ၵမ်းၼႆႉ လိုပ်ႈလူင်းမႃး ၾႆးၽဝ်ပႃႇလဝ်ႈပႃႇၶႃးမႃး ႁိုဝ်ႈႁိုဝ်ႈၼႃႇၼႃႇ ဢဝ်မႃးဢဝ်ဝႆႉ တူပ်းတူပ်းတွႆႇတွႆႇ မႆႉတွႆႇတွၵ်ႇ ဢဝ်မႃး ဢမ်ႇဢွၵ်ႇၶၢမ်ႇလႆႈ ၵမ်းၼႆႉ တတိသၢတ်ႈၵေႃႈ သမ်ႉမီးၵုသူဝ်ႇၵႂႃႇၵႂႃႇၼေႃႈ။ တတိသၢတ်ႈ ၸႃႉၵႂႃႇ မူႇၵၢင်ပၢင်တၢႆးၸိူဝ်းၼၼ်ႉ သမ်ႉလႆႈမီးၵုသူဝ်ႇ သမ်ႉဢွၵ်ႇမႃးတၢင်းမၼ်း မၼ်းဝူၼ်ႉမူတ်းဢဝ်ၼႆႉ ဢွၵ်ႇမႃးတၢင်းမၼ်းဢႃႉ လၼ်ႇဢွၵ်ႇ လၼ်ႇဢွၵ်ႇ လၼ်ႇဢွၵ်ႇၵေႃႈမႆႈ ႁွႆးတႄႉတႄႉ မႃးသိုဝ်ႈသိုဝ်ႈၵေႃႈ ၵေႃႈလႆႈၸိူဝ်းတႄႉ ၸဝ်ႈၵွင်ႈပႂ်ႉၸိူဝ်းၼၼ်ႉ ႁူဝ်ႁၢင်ႁွင်ႈၼၼ်ႉတႄႉ ၸွမ်းႁူးႁၢင်ႈၵႆႉဢွၵ်ႇ ဢၼ်တၢင်းၼၼ်ႉတႄႉ ဢွၵ်ႇႁႂ်ႈတူဝ်ၼႃႇ မီးတူဝ် တူဝ်လႂ်ၵေႃႈ ၸူးမႃးတင်းသဵင်ႈၼႆႉၸိုင်ဢႃႉ လၼ်ႇဢွၵ်ႇ လၼ်ႇဢွၵ်ႇၵေႃႈမႆႈ ဝူၺ်ႇၼႆႉမႆႈ ပိူၼ်ႈၼႃႇ မႃးၽႅဝ်ၵၼ်ယဝ်ႉလႄႈ တင်းၵူၼ်းလိုပ်ႈလႄႈ တင်းၸဝ်ႈၵွင်ႈၽႅဝ် ႁၼ်ၼႃႇ ၼႆဝႃႈ ၶွႆးၼႆႉ ၶိုၼ်ႈမႃးၼႆသေ ႁၼ်ၼႃႇ ၾႆးၵေႃႈမႆႈပႃႇဝႆႉ ပၢင်လႆႈသေမႃး ၼႆဝႃႈ ဢွၵ်ႇတၢင်းၽႂ်ၼႆႉ ပိူၼ်ႈၶႂ်ႈမႃး ဢဝ်ဢွၵ်ႇတၢင်းမၼ်းၼႃႇ ၵမ်းၼႆႉ သမ်ႉဢွၵ်ႇတၢင်းမၼ်းဝႃႈ ဢလူဝ်း ၶွႆးတီႈၼႆႈ ဢွၵ်ႇမႃးၼႆသေသေၼႃႇ မၼ်းယိုဝ်းဢႃႈ ၼႆဝႃႈ ၵဝ်ၶႃႈႁိုဝ်ယိုဝ်းၼႆဝႃႈ သူၸဝ်ႈၶႃႈပႂ်ႉလူး မိူဝ်ႈမၼ်းဢွၵ်ႇမႃး သူၸဝ်ႈသမ်ႉမႃးၶႃႈၵေႃႈ ၸဝ်ႈၶႃႈပႂ်ႉ ပႂ်ႉတီႈၸိူဝ်းၼၼ်ႉၼေႃႈ ဝႃႈမႆႈ ဢွၵ်ႇမႃး မႃးယိုဝ်းၼႃႇ သူၸဝ်ႈသမ်ႉဝႃႈ ဢဝ် ၶဝ်ၵေႃႈဝႃႈ ၶဝ်မႃးပႂ်ႉၵၼ်ၼႃႇ ၶဝ်ၶႃႈဢွၵ်ႇမႃး ၶဝ်ပႂ်ႉသူၸဝ်ႈ ၸဝ်ႈၵေႃႈမႃး ၶႃႈၵေႃႈႁိုဝ်ယိုဝ်း ၼႆဝႃႈ ဢလူဝ်း ငိူဝ်ႉလႃႈ မၼ်းပဵၼ် ယႂ်ႇၵႂႃႇၸွမ်းႁဝ်း ၵႂႃႇၵိၼ်ၵူၺ်းမႃးလႄႈ လွၵ်ႇမႃးၼႆႉ ၼႆမႆႈ ၵူၼ်းၼၼ်ႉပႂ်ႉၵၼ်ၼႆလႄႈ ဝႃႈပႂ်ႉသင်ၼႆမႃးၼႆ ၸဝ်ႈၸွင်ႇဝႃႈ မႃးပႂ်ႉႁဝ်းဝႆႉၵွၼ်ႇ ၶဝ်ၶႂ်ႈႁူႉ မႃးပႂ်ႉၵၼ်ၼႆၼႃႇ ဝႃႈႁင်းၶႃႈလူး ၶႃႈၵေႃႈပႂ်ႉတႄႉ ဢွၵ်ႇမႃးၶႃႈႁၼ်ၶႃႈ လႅင်လႅင်ၵေႃႈဢွၵ်ႇၵႂႃႇၵၼ်ၼႆ လမ်လမ်ၵေႃႈဢွၵ်ႇၵႂႃႇၵၼ်ၼႆ လၢႆလၢႆၵေႃႈဢွၵ်ႇၵႂႃႇၵၼ်ၼႆ မုၼ်မုၼ်ၵေႃႈဢွၵ်ႇၵႂႃႇၵၼ်ၼႆၶႃႈ ၼႆဝႃႈ ၵမ်းၼႆႉ ဝႃႈ ပႃၵိၼ်ၵွႆးမႃး ႁဝ်းပေႇၸုမ်းလႆႈလႃႈ မႃးဢူဝ်းၼႆလႄႈ သုမ်းၵႂႃႇ ဢၼ်ၼၼ်ႉ ပေႃးလႆႈလႆႈ ဢၼ်ၼၼ်ႉၼႆႉ ပိူၼ်ႈပွင်ႇမၼ်းလၢပ်ႇ မၼ်းၵေႃႈၵႂႃႇတႄႉ ဝႅၵ်ႇဢဝ်တၢင်းၵွင်ႈႁႂ်ႈၵႂႃႇ ၶဝ်ယႂ်ႇတေႃႇ ပႃႇလိၺႃႇသၢပ်ႇ ႁူၺ်ႈလူင်ၵူၺ်ႈပႃႇၵႄႇ ဢၢႆၵေႃႈ ပႅၵ်ႇၵွင်ႈပႆလႄႈ တၢင်းၵေႃႈၵူၼ်းလဵဝ် ပႆၶဝ်ႈၼႂ်းထိူၼ်ႇတူၺ်း တူၼ်ႈႁူၺ်ႈလူင် လူင်ၶဵဝ် ၵႂႃႇ ၵႂႃႇၵမ်းၼႆႉ ၵမ်းၼႆႉ ၵႆႇၺႃးၽၢၼ်ၼႆႉ သွင်တူဝ်မႄႈလုၵ်ႈ ၽၢၼ်သွင်တူဝ်မႄႈလုၵ်ႈၼႆႉ တိုၵ်ႉၼွၼ်းဢွပ်ႇလႅတ်ႇဢုၼ်ႇ ၵႃႈသိုဝ်ႈၵၢင်ၵုင်း ၵႃႈပႃႇယႃႈယုင်ႈဢွၼ်ႇ ပေႃးႁူၵ်းပေႃးၵဵင်ႈၼၼ်ႉ မၼ်းၵေႃႈမူႇႁၼ်ၼႃႇ လႅင်ႇၸိင်းဢိင်းၼႆလႄႈ ၼွၼ်းဢဝ်တင်းသွင်တူဝ်ၵေႃႈမႆႈ ၼႆဝႃႈ ပေႃးၵဝ်မိူဝ်း လႄႈၵေႃႈဢမ်ႇလႆႈဢၢင်ႈမိူဝ်း ပီႈၼွင်ႉၼႃႈဢၢဝ်ၵဝ် ၸိူဝ်းၼၼ်ႉ ၸင်ႇမိူဝ်းသမ်ႉထိုင်ၼႃႈႁိူၼ်းႁဝ်း မၼ်းပႂ်ႉမၼ်းယိုဝ်း ပေႃးၼႆ မႄႈယိင်းဢမ်ႇတေ လႃႇၵဝ် ပိတ်ႉၵဝ် လႃႇၵဝ် ထႃႉၵဝ် ၵဝ်တေႁိုဝ် ႁႂ်ႈလႆႈမိူဝ်း ၼင်ႇဝႃႈဢေႃႈ ၼႆလႄႈ ၵဝ်ႁၼ်ယဝ်ႉ ၽၢၼ်တႄႉ သွင်တူဝ် မႄႈလုၵ်ႈ မၼ်းဢဝ်မႃးတႄႉတႄႉ မႄႈမၼ်းၼၼ်ႉ တေၵမ်ႇဢဝ်ဢႃႈ။ ၵဝ်လုၵ်ႈမၼ်းၼၼ်ႉၵူၺ်း ၶိုဝ်းၼၢႆးပေႃးၵိၼ်ၵေႃႈပေႃး ၵဝ်တႄႉဢမ်ႇၵိၼ်ၼႃႇ။ ဢီးလူၸႂ်ပိူၼ်ႈ ပိူၼ်ႈၵူဝ်တၢႆ ၼႂ်းတႅၼ်းသင်ပေႃး သင်ပေႃးၶႂ်ႈတၼ်းလႆႈႁၢင်ႈၸိူင်ႉၼၼ်။ ဢေႃႈ သင်ႁၢင်ႈၶႃႈ ၸမ်ပၼ်ၼင်ႇလဵမ်ႈတၼ်းလႆႈလႃႈ ပိူၼ်ႈ တၼ်းလႅၼ်း ပေႃးၶႂ်ႈလိုမ်းႁၢင်ႈ ၵဝ်တႄႉဢမ်ႇဢဝ် ဢမ်ႇၵိၼ်ၼႃႇ ၵဝ်ဝတ်ႉတူဝ်ဢွၼ်ႇၼႃႇ မႃး ၽိူဝ်ႇၵမ်းၼႆႉႁွင်ႉ မႃး မႃး ၽၢၼ်ၼႆႉ ႁဝ်းၼၼ်ႉ တေဢမ်ႇႁူႉလႄႈ တိုၵ်ႉၼွၼ်း လႄႈၵေႃႈ လုၵ်ႉၼႆႉ မုင်ႈႁႃၼေႃႈ ပိူၼ်ႈပႅၵ်ႇၵွင်ႈမႃး ယဝ်ႉ မႃးယဝ်ႉ မႃးယဝ်ႉ ၸုၼ်ႉတၢႆယဝ်ႉ ဢမ်ႇသေလၢႆ ၸၢတ်ႈၵဝ်ႇၽၢၼ်ယဝ်ႉ လႆႈဢၢၼ်းတၢႆမၢၼ်ႇမၢၼ်ႇ ၵမ်းၼႆႉ ပေႃးဢၼ်ၼၼ်ႉတၢႆၵေႃႈ တေတုၵ်ႉၶၼႃႇဝႃႈ လၢႆတၢၼ်ႇပဵၼ်ၽၢၼ်ယဝ်ႉ ပၢႆႈဢၢႆႈတႄႉဢမ်ႇပၢႆႈ မႄႈတႄႉဢမ်ႇႁူႉမၼ်းၼႃႇ ဝႃႈၼႆလႄႈ မႄႈၶဝ်တိုၵ်ႉၼွၼ်းလပ်းသီပိူၼ်ႈ ပိူၼ်ႈမၼ်းမႃး ဢမ်ႇၶႂ်ႈဢမ်ႇၸမ်ၵၼ်လႆႈ မၼ်းမႃးႁွင်ႉဝႃႈၶႂ်ႈၵွၼ်ႇ ၵဝ်တေယိုဝ်းၼႃႈ ၵဝ်တေယိုဝ်းၼႃႈ ၵႂႃႇၽၢတ်ႇမႄႈလႄႈ တူၵ်းၸႂ်လႄႈ ႁွင်ႉဝႃႈ ပၢၵ်ႇ ၸႂ်ဝႆႉ လႅၼ်ႈၵေႃႈ ပၢၵ်ႇ ပၢၵ်ႇ လွႆပႆဝႃႈ မၼ်းႁွင်ႉဢဝ်လုၵ်ႈၵႂႃႇၸွမ်း ပၢၵ်ႇ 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 ၼႆႉၵႂႃႇၼႃႇ ႁွင်ႉလုၵ်ႈၵႂႃႇလႆႈ ႁွင်ႉလုၵ်ႈၵႂႃႇလႆႈ လုၵ်ႈမၼ်းမႃးၵႃႈ လုၵ်ႈၼႆႉၼွၼ်းၼႆႉ လုၵ်ႈၼႆႉမၼ်းၸူႉၼႃႇလုၵ်ႈ ၵႃႈ မၼ်းၵႃႈႁွင်ႉလုၵ်ႈ လုၵ်ႈၵုင်ႇၵႃႈလုၵ်ႈ ၼႆႉမၼ်းသဵင်ႁွင်ႉလုၵ်ႈမၼ်းဝႆႉ မၼ်းႁွင်ႉဢဝ်လုၵ်ႈၵုင်ႇၵႃႈၼႆႉ ဝႃႈၼၼ် မၼ်းႁွင်ႉၶိုၼ်ႈဝႆႉၵၼ်ၼႃႇ။ လုၵ်ႈတႄႉၵႃႈ မၼ်းၵေႃႈမႃးၸမ်လီဢႃႈ မၼ်းဢဝ်မႃးၸမ်လီမႆႈ ၵဝ်တေယိုဝ်းယဝ်ႉ ၵဝ်တေယိုဝ်းယဝ်ႉၼႆ ၽၢၼ်ၼႃႇ မႄႈၼွၼ်းဢေႇ ၵူဝ်မႄႈဝႃႈ ဢူဝ်ႈ တေႃႇၵဝ်ပေႃးဝႃႈၵေႃႈ ယင်းဢမ်ႇၵူဝ်တၢႆ ဢေႈ မႃးၸမ်လီ မႃးၸမ် မႃးၸမ် မႃးၸမ်ဢႃႈ ပေႃးၵဝ်ယိုဝ်းလႅမ်ႈတိူဝ်ႉ သမ်ႉလီ ၵေႃႈလႆႈဢဝ်ပၢၵ်ႇၵွင်ႈၵႂႃႇတမ်ပူမႄႈၵေႃႈယူႇ ဢဝ်ပၢၵ်ႇၵွင်ႈတမ်ပူမႄႈၵႂႃႇ ဢဝ်ပၢၵ်ႇၵွင်ႈတမ်ပူမႄႈ မၼ်းပၢႆႈၵေႃႈ မၼ်းသုတ်းမၼ်းဢၼ်တၢႆဢႃႈ မၼ်းၶႂ်ႈတၢႆဢႃႈ ဝႃႈလႃႈၵေႃႈ မၼ်းၶေႃႈႁိုဝ်တေႃႇ ဝႃႈလႃႈၵေႃႈ တႃမၼ်းမွတ်ႇႁိုဝ် ဝႃႈလႃႈၵေႃႈ တိၼ်မၼ်းႁၵ်းလႆႈ ဢမ်ႇၸၢင်ႈၵႂႃႇႁိုဝ် ၼႆဝႆႉ။ ပေႃးမႃးၵေႃႈ ဢဝ်ပၢၵ်ႇၵွင်ႈမႃးတမ်ဢဝ်ပုမ်ၽၢၼ်ဝႃႈ ၵဝ်တေယိုဝ်း ၵဝ်တေယိုဝ်း ၼႆဝႃႈ။ မၼ်းၵေႃႈပႆႇပၢႆႈ ဢၼ်မၼ်းပဵၼ်ၼင်ႇတႄႉ ၽၢၼ်ၼႆႉ မၼ်းၵႂႃႇၼႆႉၵေႃႈ ၶိုၼ်းလႆႈလီလႃႈ ၶဝ်ဝႃႈ ၶဝ်လႆႈ ဝၢင်းၵွင်ႈႁႂ်ႈမႃးၽိုၼ်ႉတူၺ်းၵွၼ်ႇ ၶၢင်ႁၵ်းၵေႃႈၸိုင်ႁၵ်း ၼေႃႈ တႆးတၢင်ၵေႃႈ ႁၢမ်ႈသႂ်ႇလီယူႇ ထိုင်တၢႆမၼ်းတၢႆယူႇ မၼ်းပၢႆႈ ၽၢၼ်ၸူးၼေႃႈလူး ႁဵတ်းဢၼ်ၼႆႉ ၼင်ႈ တင်းၽၢၼ်လႄႈ တင်းမၼ်းၽၢၼ်ၵေႃႈ တၢႆမၼ်းၵေႃႈ ယိုၼ်းၼင်ႈႁႂ်ႈတူၺ်း ၽၢၼ်ဢူႈ ၵေႃႈလႄႈ ၵေႃႈပဵၼ်ၼင်ႇ ပိူၼ်ႈၸုၼ်ႉတၢႆတၢၼ်ႇၼႆႉၼႆႉ ၵဝ်သမ်ႉတေဢဝ်တၢႆၼႆႉ ၵဝ်မီးဢပျတ်ႈ ၵူၺ်းၵႃႈ ဢဝ်ဢၵျၢမ်ႇၼႆႉဝႃႈ ဢဝ်ဢႃႇၸၢၼ်ႇၼၢႆးဝႃႈ ၼၢႆးတီႈႁဝ်းတၢႆၵေႃႈ မီးတီႈမၼ်းၵူၺ်း ၵေႃႈတေဢဝ်တူလိပ်းမိုဝ်းယဝ်ႉ မႃးပိုတ်ႇၵၼ်ၼႆၼႃႇ ၼႆဝႃႈ ဝၢင်းၽၢၼ်း ၵဝ်သၼ်သွႆးၵွၼ်ႇ ၼႆဝႃႈ မၼ်းမႃးပိုတ်ႇၼႆ ၵဝ်သၼ်သွႆးၵွၼ်ႇ ၵဝ်ၸဝ်ႈသလႆႈမိုဝ်း ၼႆဝႃႈ ၽၢၼ်ၵေႃႈႁူႉၵႂၢမ်းၵူၼ်းၼေႃႈ မၼ်းႁူႉၵႂၢမ်းၵူၼ်းၼႃႇၼႆ မၼ်းပဵၼ်ၸၢတ်ႈၵွၼ်ႇပဵၼ်ၵူၼ်းၼၼ်ႉၼႃႇ လႄႈၼၼ်ႉၼေႃႈ မၼ်းဢဝ်ၽၼ်းမႆႉသၢင်ႈပွင်ႇ မၼ်းႁဵတ်းသွင်ႇ ႁဵတ်းသွင်ႇဢႃႈ ပိူၼ်ႈႁဵတ်းသွင်ႇသေ ၸွႆႈၸႃႇလႄႈၵေႃႈ ၺွပ်းၽၼ်းသႂ်ႇသွင်ႇႁိုဝ် ငႃးငႃးၵေႃႈ ဢဝ်ႁွႆႈၵွင်မိူဝ်းၼေႃႈ တၢင်ၼိုင်ႈမိူဝ်းမႄႈမႄႈၼေႃႈၼႆ ၵိၼ်ငၢႆႈၵႄႈ မႆႈယိုဝ်း ဢၼ်တႄႉ မၼ်းလႆႈသိင်ႇမၢၵ်ႇသိင်ႇယၢမ်းဢႃႈ ႁႃၵွၼ်ႇၽၢၼ်ႇဢွၵ်ႇမိူဝ်းၵမ်းၼႆႉ မိူဝ်းၵမ်းၼႆႉ ပတ်ႉဢွၵ်ႇမိူဝ်းၽႅဝ်ႁိူၼ်းၽႅဝ်ယေးၼေႃႈ မႃး မီးၵေႃႈႁႃၼႆ ႁႃပူင်မၢႆးဢွင်ႇ မီးဢွင်ႇ တူပ်းတိၼ်တူပ်းမိုဝ်းဢၼ်ၼႆႉ ၵိုင်ႇၵႃႈဢဝ်ႁေ ၵိုင်ႇၵႃႈဢဝ်ဢႃႈ ၵိုင်ႇၵႃႈဢဝ်ဢႃႈ ၵိုင်ႇၵႃႈပႅတ်ႈပၢၼ်သၢဝ်ယွၼ်ႉမၼ်းၼေႃႈတႄႉႁေ ၵိၼ်လႆႈႁေ ၵိၼ်လႆႈႁေ ၵိုင်ႇၵႃႈဢဝ်ဢႃႈ ၽိူဝ်ႇမႃးတူၺ်းပႆႇတၢႆဝႃႈ ႁူဝ်း ယိင်ႈတၢႆၼႃႇ ပႆႇတၢႆၼႃႇ ႁဵတ်းႁႂ်ႈဢဝ်တၢႆမႃး ဢဝ်ၼၼ်ႉၼႃႇ ဢေႃႈ ၼႆဢေႃႈ ပေႃးဢဝ်တၢႆမႃး ၵူဝ်သူသမ်ႉႁဝ်းၺၢၼ်ႇၶွင်ယူႇ၊ ပေႃးတၢႆမႃး သူသမ်ႉမႃးၺၢၼ်ႇၶႃႁၵ်းလႄႈ သူလႆႈယူႇ၊ ၺၢၼ်ႇတႃမွတ်ႇလႄႈ သူလႆႈယူႇ၊ ၵူဝ်သူသမ်ႉထၢင်ႇၽိတ်းထၢင်ႇပိူင်ႈလႄႈ ႁဝ်းၵေႃႈဢဝ်တၢႆမႃး၊ ၵွႆးသူၸဵၼ်းၸႂ်လႄႈ ဢဝ်တၢႆၵွႆးသူလႆႈ ဢေႃႈ ၼႆဢေႃႈ ဢေႃႈ ၼႆ။ ပေႃးယိုဝ်းတၢင်းလင် ၵူဝ်သူသမ်ႉဝႃႈ သူယိုဝ်းတၢင်းၶၢင်ႈ၊ ပေႃးယိုဝ်းတၢင်းၶၢင်ႈ သူၵေႃႈ ၵူဝ်သူဝႃႈ ယိုဝ်းတၢင်းႁူဝ်၊ ဢဝ်ၶူဝ်လႄႈ ပဵၼ်မေႃယိုဝ်းၵွင်ႈယူႇ သမ်ႉမႃးၼႆ ပေႃးတိူဝ်ႉတၢင်း ၵူဝ်သူဝႃႈတၢင်းၼႆၵေႃႈ ဢဝ်သူဝႃႈလႃႈ ၶႂ်ႈတႅင်းၼၢင်းလႂ် တႅင်းလႃႈ ပေႃးသူၵူဝ်ၼင်ယွၵ်ႇ ႁႂ်ႈႁဵတ်းလႃႈၼႆ ၶဝ်ဢၢပ်ႈပၼ်သူၼႆဝႃႈမႆႈ ယဝ်ႉၼႆၵေႃႈ သမ်ႉပႆႇပူၼ်ႉတၢင်းလႃႇ မီးမၼ်းၵွၼ်ႇ ၽူဝ်ၵႅပ်ႈ ၽူဝ်ပႅတ်ႈတၢႆ မေႃဢဝ်တၢႆ မေႃၶွႆႈဝႃႈ ၽူဝ်ဢမ်ႇလႆႈလွင်ႈ ၽူဝ်ဢမ်ႇလႆႈတႃဝႃႈ ပူၼ်ႉမိူၼ်မႃ ၵႆႇၵႅတ်ႇဢဝ်လႆႈ မၼ်းဝႃႈလၢႆလၢႆၼႆ သမ်ႉမႃးၼႆ မေႃၶူပ်းၼႆ မႃၵွၼ်ႇၼႃႇ တေႃႇမႃယင်းပူၺ်ႇလႆႈၽၢၼ်ႇ ယင်းၸၢင်ႈၶူပ်းဢဝ်ၼႆၼေႃႈ။ မၼ်းၶႂ်ႈၵိၼ်ယူႇၼႆဝႃႈ ၵဝ်တႄႉၵမ်းၵိၼ်ဢဝ်ဢေႃႈၼႆ ၵဝ်တႄႉၵမ်းၵိၼ်ဢဝ် သူဢဝ်ၵိၼ်ၵွႆးသူလႃႈ တႃတူဝ်ၵေႃႈ သူၵိၼ်ႁူဝ်တေႃႇတိၼ် ၵမ်းၸွၼ်သူယဝ်ႉ ၵမ်းၸွၼ်သူၼႆ မၼ်းသမ်ႉမေႃတၢႆၵေႃႈၼၼ်ႉၼႆၵေႃႈ သမ်ႉမေႃတၢႆၵေႃႈ တီႈဝၼ်း ၵမ်းမေႃတၢႆၸိူင်ႉၼႆၼႆဝႃႈ ပေႃးမေႃတၢႆၵေႃႈ ၸႂ်ႈၵေႃႈလႆႈဝႆႉဝႆႉ လႄႈဝႃႈ ဢဝ်ပွႆႇပႆႁိုဝ် ပေႃးၼၼ်ၵေႃႈ ဢမ်ႇပွႆႇ ပေႃးတူဝ်ယႂ်ႇမႃးယူႇ ပေႃးၵိၼ်ၼမ်ၼႆ ၼႂ်းတူဝ်လဵၵ်ႉၵႃႈ ဢၼ်လဵၵ်ႉဝႆႉႁိုင်ယႂ်ႇ ပေႃးယႂ်ႇမႃး မေႃႁႅမ်ၵေႃႈ ၸဝ်ႈပိူၼ်ႈမႃးႁႅမ်ပၼ် ပိူၼ်ႈမႃးႁႅမ်ပၼ် ပိူၼ်ႈမႃးၸွၼ်သူလူးယူႇလႃႈ ပိူၼ်ႈမႃးဢဝ်ၽၢၵ်ႇ ပိူၼ်ႈၵေႃႈႁႅမ်ၵွႆး ပေႃးယႂ်ႇတႄႉ ၼႂ်းလဵၵ်ႉတႄႉ ပႆႇပေႃးႁႅမ် ဢဝ်ဝႆႉၵေႃႈမႃး ပေႃးၶၢဝ်းၼွၼ်းမႃးဝွၼ်းၽူဝ်မၼ်းၼႃႇ ၵဝ်ၽူဝ်မၼ်း ၸူဝ်ႈမီးၽၢၼ်းၼႆႉ မၼ်းလႆႈၼွၼ်းၸမ်မဵင်းလီလီ ပွၵ်ႈ ပေႃးႁႃသုတ်းၸမ်မႃး ဢဝ်ၽၢၼ်းတၢႆလႆႈ ၶႂ်ႈၸူႇၵႅမ်ႈႁဝ်း ပေႃးသူမေႃ ႁႅမ်ၽၢၼ်းလႆႈ ၵူႈၵႅမ်ႈႁဝ်း ယၢၼ်ပၼ်သူၸူႇ လႆႈၸူႇ လႆႈၸူႇၵႅမ်ႈမဵဝ်းဢႃႈ ပေႃးဢမ်ႇလႆႈႁႅမ်ၽၢၼ်း မၼ်းၵေႃႈဢမ်ႇၸႂ်ႈ မေႃႁႅမ်ၼႆႉ ဢမ်ႇၶၢမ်ႇၸူႇၽႄ။ ပေႃးမၼ်းႁႃတၢဝ်းဢူၵ်းၵေႃႈ ယႃႇတၢဝ်းဢူၵ်းႁဝ်း ယႃႇတၢဝ်းၼူမ်း တၢဝ်းဢမ်ႇၸူမ်း သုမ်ႇမေႃႁႅမ်ၽၢၼ်းလဵင်ႉႁဝ်း။ ပေႃးၶူးၶႂ်ႈယိပ်းၼူမ်းၼႆၵေႃႈ ႁႅမ်ၽၢၼ်းၼႆႉၼႃႇ တၢင်ႇတီႈပႆႇဝႃႈၵွၼ်ႇၼႃႇ ၼႆၼႃႇ ပေႃးသုမ်ႇမေႃ တၢင်ႇတီႈတႄႉပႆႇလၢတ်ႈဢႃႈ ၼႆၼေႃႈၼေႃႈ။ ဢၼ်ၼႆႉတႄႉ ဢၼ်ႁဝ်းလၢတ်ႈတႄႉ သွင်တီႈၵေႃႈ ပေႃးသုမ်ႇမေႃၽၢၼ်းတၢႆတႄႉ ဢမ်ႇလႆႈတိူဝ်ႉ၊ ပေႃးဢမ်ႇလႆႈၵိၼ်ၼိူဝ်ႉၽၢၼ်း ပေႃးဢမ်ႇလႆႈၵိၼ်ၼိူဝ်ႉၽၢၼ်းၼႆႉ ဢမ်ႇပႆႇသုမ်ႇယိပ်းႁဝ်းဢႃႈၼႆႉ။ ၶႃၽူဝ်မၼ်း လၢႆလၢႆဝူင်ႈၵေႃႈယဝ်ႉ မၼ်းၵေႃႈဢမ်ႇလႆႈတိူဝ်ႉမေး ပွၵ်ႈၵေႃႈတိူဝ်ႉမေး ဢမ်ႇၶႂ်ႈၵိၼ်ၼိူဝ်ႉ၊ ပေႃးမၼ်းႁႃတိူဝ်ႉၽူဝ်မေး မၼ်းတေႁႅမ်ၽၢၼ်း မၼ်းတေလႆႈ မၼ်းၵေႃႈသေၵႃႈလႆႈဢမ်ႇယိပ်းဢႃႈၼႃႇ။ ၽၢၼ်းၵေႃႈယႂ်ႇမႃး ယႂ်ႇမႃး ၶႃၵေႃႈလဵင်ႉ လဵင်ႉ လဵင်ႉ ယႂ်ႇ လဵင်ႉ ယႂ်ႇ လဵင်ႉ ယႂ်ႇမႃးဢေႃႈ။ ၵမ်းၼႆႉ ၶဝ်ထိုင်မႃးထႅင်ႈပွၵ်ႈၼိုင်ႈ ၶႃၵႂႃႇႁႆႈဢႃႈ ၽၢၼ်းဢႃႈ မေးၶုၵ်းၸႂ်လႆႈဢႃႈ တႃႇယၢမ်ႈၽၢၼ်းၵမ်းၼႆႉ မိူဝ်ႈၼႆႉၵေႃႈ ၶႂ်ႈၵိၼ်ၽၢၼ်းၼႃႇ ၵေႃႈၶႂ်ႈၵိၼ်ၼိူဝ်ႉၽၢၼ်းၼႃႇ။ ႁႅမ်မႃးတႄႉတႄႉ ယႃႇဝၢင်း ဢဝ်မိုဝ်းၸေႈၼမ်ႉဢဝ် ဢဝ်ယုပ်ႈၼမ်ႉ ဢဝ်ၵွင်ႈတေတၢႆ ဢဝ်သွင်ႇၵႂႃႇယုပ်ႈၼမ်ႉ မၼ်းၵေႃႈ ဝၼ်းမၢၼ်ႇမႃးၽူဝ်ဝၼ်းၼၼ်ႉ ႁဝ်းမိူဝ်းတၢင်းသူၼႃႇ၊ မိူဝ်းတၢင်းႁဝ်းလႃႈ။ မီးပိတ်းပိဝ် ပိတ်းပိဝ် ပိတ်းပိဝ်မႃးၵွႆး မႃး မၼ်းယၢၵ်ႈဢဝ်သွင်ႇၽၢၼ်းၵႂႃႇတၢင်းတႃႈၼမ်ႉမုၼ်းမႆႉ ၵွႆးၼၼ်ႉၵႂႃႇတႃႈၼမ်ႉမုၼ်း ပေႃးၽႅဝ်ၵၼ်သေတႃႈၼမ်ႉ ဢဝ်တမ်းဝႆႉလီငၢမ်းငၢမ်းဝႆႉ သမ်ႉၸၢမ်ႇၸဵဝ်ယူႇဝႃႈ မၼ်းၵေႃႈမီးဝူတ်ႉ မီးယၢင်ႇသီၼိုင်ႈၵေႃႈဝႃႈ ပိူင်တိုၵ်ႉယၢင်ႇသီၼႆႉ ၽၢၼ်ႇၼႆႉ တဵၼ်းၼႂ်းသွင်ႇဢဝ် တွၵ်ႇၼႂ်းသမ်ႉမၼ်းႁိုင်ၼႃႇလူး တွၵ်ႇမၼ်းမၼ်းၼၼ်ႉ မၼ်းလၢႆပီမၼ်းမီးၼႆၼေႃႈ ပေႃးတွၵ်ႇမၼ်းၶၢတ်ႇၽၢၼ်ႇၼႆႉ ပႂ်ႉပွၵ်ႈသွင်ႇဢဝ် ပေႃးပႂ်ႉပွၵ်ႈသွင်ႇၵႂႃႇ ပေႃးလႆႈၵေႃႈ သင်ၶဝ်ႈထိုင်ၼႆၼေႃႈ ဢဝ်သူပ်းၵူဝ်ႇတူဝ် လူၽင်ႇၼမ်ႉ ဢူဝ်ႈ ၼႆဝႃႇ ဢူဝ်ႈ ၼႆဝႃႇ ၸႃႉၸႃႉၸႃႉ ၶိုၼ်းတီႈႁူဝ်သွင်ႇမႃး ဢဝ်မႃးႁွႆႈၽႃဝႆႉ ၵေႃႈၽူႈပေႃႇမႃးပလွင်ႈ မၼ်းႁဵတ်းၵူၼ်းၸႂ်လမ် ပႆၶိုၼ်းတေႃႇဝႆႉ ၼႆဝႃႇ ပဵၼ်ၼႆ ၽၢၼ်ႇပၢႆႈဢဝ်ၼႆ ၽၢၼ်ႇလွတ်ႈဢဝ်လူး ၵႃႈမႃးလႄႈ ၵႃႈဢဝ်မႃးလႄႈ ႁႃသွၵ်ႈမႃးႁိုဝ်လႆႈလႄႈ ပေႃးလႆႈမႃး ပေႃးၼႆတႄႉ ၵႃႇထႃႇႁၢင်ႈသူ ပျေႃႇသိူဝ်းၸႂ်ဢႃႈ။ မိူဝ်ႈလႂ်ၵေႃႈ ၽၢၼ်ႇလႅၵ်ႈ ႁဝ်းဢဝ်သူလႅၵ်ႈၵိၼ်တူၺ်း ၽၢၼ်ႇလႆႈပွၵ်ႈ၊ ဢဝ်ၽၢၼ်ႇလႅၵ်ႈသူၵေႃႈဢမ်ႇလႆႈ ဢဝ်သူလႅၵ်ႈၽၢၼ်ႇၵေႃႈဢမ်ႇလႆႈ။ ပေႃးသူၵႂႃႇလႆႈၽၢၼ်ႇမႃး ပေႃးၼႆတႄႉ မိူၼ်ၼင်ႇပၢၼ်ဝႃႈ ပၢၼ်သၢဝ်ၼၼ်ႉၼႃႇ ၵႃႈၼႆတႄႉ မိူၼ်ၽူႈဢဝ်မဵဝ်းသၢဝ်ၵၼ် ၵႃႈၽၢၼ်ႇမႃးတႄႉ ႁဝ်းၵေႃႈ ဢမ်ႇမီးႁိူၼ်းလူး ဢေႈ ၼႆယဝ်ႉ ႁဝ်းႁၼ်တၢင်းၵႃႈမၼ်း သူၶႂ်ႈႁူႉ မၼ်းဢမ်ႇတွင်းမႆႈၼမ်ႉၼႆႉ ဢဝ်ၵႃႈတၢင်းၼမ်ႉမၼ်းၼႃႇ သူၶႂ်ႈႁူႉ ၽၢၼ်ႇၼႆႉ တူၺ်းတႄႉ ဢဝ်ၵႂႃႇတၢင်းၼမ်ႉမၼ်းၼႃႇ ၵႂႃႇတၢင်းၼမ်ႉမၼ်းလႄႈ ၵႂႃႇသွၵ်ႈတူၺ်းတႄႉ ႁႃႉ လွတ်ႈယဝ်ႉလူး ၵႃႈလႄႈ မၼ်းၵေႃႈ ၸႂ်ႈၸႂ်ႈၸႂ်ႈ မႂ်း ၵႃႈၵေႃႈ ၵႃႈၵႃႈလႆႈၵေႃႈ ဢမ်ႇၸၢင်ႈဝႃႈ ဢမ်ႇလႆႈဝႃႈ ပေႃးဢမ်ႇလႆႈၵေႃႈ ႁႃပႅတ်ႈၵၼ်ၼၼ်ႉၼိုင်ႈ။ ပေႃးလႆႈၽၢၼ်ႇမႃးၵေႃႈ ႁႃဢဝ်ၵၼ်ၼႃႇ၊ ပေႃးဢမ်ႇလႆႈၽၢၼ်ႇမႃးၵေႃႈ ႁႃပႅတ်ႈၵၼ်ၼႃႇ။ ယဝ်ႉ ဝႃႈယၢပ်ႇ ဝႃႈယၢပ်ႇ မီးၶႂ်ႈၵိၼ်ၼိူဝ်ႉၼႆႉ ယၢပ်ႇတႄႉ။ မၼ်းၵေႃႈ ထွင်ႈပႃးၵမ်းၼႆႉ ဢဝ်ၽႅဝ်တႃႈၼမ်ႉ သမ်ႉႁၼ်ႁွႆးၽၢၼ်ႇၼႆႉ ဢွၵ်ႇသွင်ႇၵႂႃႇ တမ်းၼိူဝ်ဢၢတ်ႇသၢႆး ႁွႆးတိၼ်မၼ်း။ ဢေႃႈ ႁွႆးတိၼ်မႃးပူၼ်ႉၼႆတႄႉ ၼႆႉႁဝ်းလႆႈၵဝ်းတႄႉ ၽၢၼ်ႇၵႂႃႇလႄႈၵေႃႈ ႁူႉဢေႈ ဝႃႈ ၸဝ်ႈၵဝ်ႇယင်းႁူႉ ႁႃၵူၼ်းၵႂႃႇႁႆႈၵႂႃႇလႃႈ။ ဢၵျွင်းမၼ်းၵေႃႈ ၵႂႃႇလႆႈႁူႉတင်းဝၼ်းၼေႃႈ။ ၶိုၼ်းၵမ်းၼႆႉ ၶိုၼ်းဢဝ်တမ်းဝႆႉ ၽွင်း မႃး မႃး ဢၢႆႈၽၢၼ်ႇၵဝ်ႇဢိူဝ်ႈ မႃး မႃး ဢၢႆႈၽၢၼ်ႇၵဝ်ႇဢိူဝ်ႈ ၵဝ်တေဢဝ်မႂ်းၶိုၼ်းမိူဝ်းၵေႃႈ တီႈႁိူၼ်းယေးဢိင်ယႃႈ။ မႂ်းယႃႇပၢႆႈ မႂ်းယႃႇပၢႆႈ ပေႃးမႂ်းထုၵ်ႇၶွႆႈၵေႃႈ ႁႂ်ႈၶွႆႈတႄႉ ၼင်ႇလၢတ်ႈသတ်ႉတႃႇ မႃးလႄႈႁႃႉ မိူဝ်း မႂ်းယႃႇပေဢွၵ်ႇသွင်ႇတႃႉ၊ ပေႃးမႂ်းဢွၵ်ႇသွင်ႇ မႂ်းလႆႈၸိုဝ်ႈ မႄႈလဵင်ႉသူၸၢင်ႈလႃႇ ၶိင်းၵဝ်ၼေႃႈ၊ မႄႈလဵင်ႉသူၸၢင်ႈလႃႇပၼ်ၵဝ်။ ၶႅၼ်းၼႃႇ တေႃႇမႂ်းမီးလႂ်ၵေႃႈ ယဵၼ်ၶၼ်ၶၼ်ၽႂ်းၽႂ်း ယဵၼ်ယဵၼ်ဝဝ်ႁွတ်ႈၼႆႉ ၶႂ်ႈလႆႈမိူဝ်းသူႇႁိူၼ်းႁွင်ႈ မႂ်းၸွႆႈၵဝ်ၽွင်ႈဢိတ်းၼိုင်ႈ။ ပေႃးၼႆၵေႃႈ မႃး ၵဝ်လႄႈ ဝႅတ်ႉပွၵ်ႈ လုၵ်ႉတၢင်းၼႂ်းယုမ်ႇမႃး မႃးတႄႉ။ ဢေႃႈ ဢၢႆႈ မႂ်းၶႂ်ႈၵိၼ်ၼမ်ႉမၼ်းၵေႃႈ ဢွႆႇမႂ်းဢိမ်ႇမႃးၵေႃႈ ဢေႃႈ ၼႆဝႃႇ။ ပေႃးၼႆၵေႃႈ ၶိုၼ်းယွပ်းဢဝ်သႂ်ႇသွင်ႇမႃးယဝ်ႉယဝ်ႉ၊ ၶိုၼ်းယွပ်းဢဝ်သႂ်ႇသွင်ႇမႃး။ ၼႆႉ ႁဝ်းဝႃႈလႄႈ ဢဝ်ၵႂႃႇတၢင်းတၢင်းၼမ်ႉ ႁဝ်းဝႃႈလူးဢႃႈ။ ႁဝ်းၵဝ်ၵႂႃႇႁွင်ႉႁႃဝႆႉၼွႆႉသေၼႆႉဢႃႈ။ ႁွႆႈဝႆႉၸိူင်ႉၼႆ ႁွႆႈဝႆႉၵႆႉၽၢင်ၸိူင်ႉ မႄႈထၢပ်ႈတွၵ်ႇၼႆႉ တွၵ်ႇၵေႃႈဢွၵ်ႇ ၽူဝ်မႄႈထၢပ်ႈတွၵ်ႇၼႆႉ ယူႇႁိုဝ်ဝႃႈထႅင်ႈ။ မီးၵေႃႈ ယိင်းၶႂ်ႈၵိၼ်ၼိူဝ်ႉၵေႃႈၼမ်ၼႃႇ။ ပေႃးဝႃႈၶႂ်ႈၵိၼ်ၼိူဝ်ႉၽၢၼ်ႇၼႆၵေႃႈ ပႃးၵမ်းၶဝ်ႈၵေႃႈ ငွၵ်ႈတူၺ်းတူဝ်ႁေ ၵိၼ်။ ၵမ်းၼႆႉၵိၼ်ဢွၵ်း ၵမ်းၼႆႉၵိၼ်တပ်း ၵမ်းၼႆႉႁုင်ၽေး ၵိၼ်ၶဝ်ႈလၢႆၵပ်းၼိူဝ်ႉၽၢၼ်ႇၼၼ်ႉၼႃႇ။ ၵိၼ်ၶဝ်ႈလၢႆၵပ်းၼိူဝ်ႉၽၢၼ်ႇၼၼ်ႉၼႃႇ။ တူၺ်းတူဝ်ႁေၵိၼ်ၼၼ်ႉၼႃႇ။ ဢၢႆႈ ႁိတၼ်ႇတႃႇတႄႉ ပလီယူႇၼေႃႈ။ ယဝ်ႉ ႁိုင်ယဝ်ႉ ၵမ်းၼႆႉ သမ်ႉႁိုဝ် ဢလိူဝ်ဢလႄႇ တႃဝၼ်း သမ်ႉႁွင်ႉပေႃႈလဵင်ႉမႄႈလဵင်ႉၶဝ်ဝႃႈ ၵမ်းၼႆႉ ၽြႃးၼႆႉလၢတ်ႈၵႂၢမ်းမႃးလူး၊ လၢတ်ႈၵႂၢမ်းမႃးမႄႈ ပေႃႈလဵင်ႉ ပေႃႈလဵင်ႉ ၼႆႉ ပေႃႈလဵင်ႉဢႃႈ ပေႃႈလဵင်ႉ ႁွင်ႉလႄႈၼႆႉ ႁဝ်းလႆႈပဵၼ်လုၵ်ႈလဵင်ႉပိူၼ်ႈၼႃႇ ၵွႆးပိူၼ်ႈၼႃႇ မႂ်းဢမ်ႇၸႂ်ႈပေႃႈလဵင်ႉပိူၼ်ႈၼေႃႈ သမ်ႉမႃးႁွင်ႉႁဝ်းပေႃႈလဵင်ႉၼႆ ယႃႇမေႃလႃႈ။ ပေႃႈလဵင်ႉဢႃႈ ပေႃႈလဵင်ႉ ႁွင်ႉလႄႈ ပေႃႈလဵင်ႉၼၼ်ႉၼႆႉ ဢူဝ်ႈ ႁဝ်းမေႃၼႃႇ ၶိုၼ်းၼႆႉၼႆႉ မေႃလႃႈမေႃ ႁွင်ႉဢႃႈ ၶႃႈဢႃႈ ဢိူဝ်ႈ ဝႃႈတေႁူၵ်းၵႂႃႇတူၺ်းဢဝ် ႁၼ်ပဵၼ်ၽၢၼ်ႁွင်ႉ ႁွင်ႉ ၶႃႈဢေႃႈ။ ဢေႃႈ ဢၢႆႈၽၢၼ် မႂ်းလၢတ်ႈၵႂၢမ်းၵူၼ်းႁႅၼ်းၼႆႉ လၢတ်ႈဢေႃႈ။ ၼၼ်ႉၼႆႉ ယၢင်ႇ သူမႃးတူၺ်းလူး လၢတ်ႈၵႂၢမ်းၵူၼ်းၼႆႉ ၶုၼ်ႁူဝ်မုၵ်ႉၶဝ်မိူဝ်းမႃးၼႆႉ ဝႃႈဢိူဝ်ႈ လၢတ်ႈဝႃႈဢိူဝ်ႈ မၼ်းလၢတ်ႈတေႃႇၵဝ်ၽွင်ႈလႃႈ။ ဢေႃႈ မႄႈလဵင်ႉဢိူၺ်း ပေႃးၶႂ်ႈၵိၼ်ၼိူဝ်ႉၶႃႈၵေႃႈ ႁႅမ်လႃႈ၊ ပေႃးဢမ်ႇၶႂ်ႈၵိၼ်ၼိူဝ်ႉၶႃႈၵေႃႈ ၵႂႃႇသိုဝ်ႉပီႇမႃးမႅင်ႇၶႃႈဢၼ်ၼိုင်ႈ ၶႃႈတေတိုင်ႈ။ ၶႂ်ႈတိုင်ႈပီႇႁေဝႃႈ၊ ၶႃႈၼၼ်ႉလႄႈ ၶႂ်ႈတိုင်ႈပီႇႁေဝႃႈ။ ၵမ်းၼႆႉ လၢတ်ႈၵႂၢမ်းဢဝ်လူး၊ ၵမ်းၼႆႉ တေႁႅမ်လႃႇ သူဝႃႈ၊ ႁဝ်းတေႁႅမ်ယူႇၵေႃႈ မၼ်းႁူႉၼႆ။ ႁဝ်းတိုၼ်းဝႃႈလူး၊ မၼ်းႁူႉႁဝ်းဝႃႈလႄႈ။ သမ်ႉဝႃႈ ၶႂ်ႈတိုင်ႈပီႇၼႆသူ ၵႂႃႇသိုဝ်ႉမႃးပၼ်တိုင်ႈတူၺ်းလႄႈ။ ၽႃႉၽႃႇယူဝ်ႉ။ ဢေႃႈ ၽႃႇၶႃႈ မႄႈလဵင်ႉဢိူၺ်း။ ပေႃးသိုဝ်ႉမႃးပၼ်တိုင်ႈပီႇၼႆ ၽၢၼ်ႇတိုင်ႈပီႇၼႆ ၵူဝ်ၽႃႉၽႃႇၵဝ်။ ပေႃးတိုင်ႈပီႇဝႆႉၼႆ ၵဝ်ႁတ်းယူႇၼႂ်းႁိူၼ်းၼႆၵဝ်။ ပေႃးတေတိုင်ႈၼႆ ၵဝ်လႆႈပၢႆႈၵွၼ်ႇၼႃႇ ပၼ်တိုင်ႈ။ ဢေႃႈ ၵႂႃႇသိုဝ်ႉမႃးၵေႃႈလႆႈ။ ၶႃၽူဝ်မေးၵေႃႈ ၸုၵ်းၸၵ်းဢဝ်ငိုၼ်းမူၼ်းပေႉၶႃၼၼ်ႉၼႃႇ ၵမ်းၼႆႉ ၵႂႃႇသိုဝ်ႉပီႇႁွမ်သၢမ်မႃးပၼ်လဝ်းၼႆႉ မႃးပၼ်ၼႃႇ။ တိုင်ႈၼႆတိုၼ်းလူးၼႆႉ မႄႈလဵင်ႉၶဝ်ပၢႆႈဢွၵ်ႇႁိူၼ်းၵႂႃႇ။ ဢေႃႈ ပႆႇတိုင်ႈၶႃႈ၊ ဝၼ်းမၼ်းပႆႇလီ ပေႃးဝၼ်းလီ ပေႃးလႆႈၶႃႈ ပႆႇတိုင်ႈ ၼႆဝႃႈ။ ပေႃးၵေႃႈ မၼ်းတိုင်ႈ ဝႆႉၼႂ်းသွင်ႇ ဢၼ်ၼႆႉ ဝႆႉၼႂ်းသွင်ႇ ပၼ်မၼ်းဢဝ်မႆႈၼေႃႈ။ ပေႃးလႆႈယဝ်ႉ ဝႆႉၵေႃႈလႆႈ။ ဢၼ်ၼၼ်ႉၼႆႉ သမ်ႉၶိုၼ်းမႃး ဝိၼ်ႇဝၢႆႇၵၢႆႇၸၢၵ်ႈ မႃးယႃႇၸႃႇ ၸဝ်ႈပျႃႇမႃႇတၢတ်ႈ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းလူင် တင်းၼၢင်းမိၽျႃး မႁႃႇတေႇဝီႇ မိူင်းပႃႇရႃႇၼသီႇၼၼ်ႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ၼႆႉ ၵမ်းၼႆႉ ဢၼ်ၼၢင်းဢေႇၵမႁေႇသီႇၼႆႉ ၸပ်းတွင်ႉပႃးတူဝ်ၵႂႃႇ။ ပေႃးၸပ်းတွင်ႉပႃးတူဝ်ၵႂႃႇယဝ်ႉၼႆ လႆႈ 10 လိူၼ်ၼႆတႄႉ လႆႈ 10 လိူၼ် ပေႃးၵိူတ်ႇပဵၼ်ၵူၼ်းမႃး လႆႈပဵၼ်ၵူၼ်းမႃးယဝ်ႉ ၵမ်းၼႆႉ ၸဝ်ႈပီႇတၢင်ႇႁူလႃးၶဝ် မႃးၵႂၢင်းၸတႃႇပၼ် ႁွင်ႉၼၢင်းႁၢၼ်မႃး ပၽဝတီႇဝႃႈ လုၵ်ႈယိင်းၸဝ်ႈႁေႃၶမ်းလူင် မိူင်းပႃႇရႃႇၼသီႇၼႆႉၼႃႇ လုၵ်ႈယိင်းမေးမၼ်းၼၼ်ႉ ႁၢၼ်မႃးပၽဝတီႇၵေႃႈ ၵိူတ်ႇၽၢၵ်ႈယဝ်ႉ ဢသၢၵ်ႈယႂ်ႇၶိုၼ်ႈ ပီၶူပ်ႇလွႆးလွႆး 2 လိူၼ်ၼမ် တၢမ် 3 လိူၼ် ၸၸေႇရေႇ လိူၼ်တဵၼ်မႃး 5 လိူၼ်တႅၼ်းတူၵ်း 6 လိူၼ်တႅၼ်းၼႃႈ တၢမ်တူဝ်ၵူမ်ႈၼုမ်ႇတူဝ်ၼွႆႉ ယႂ်ႇလႄႈ ၵဵပ်းပေႃႈၵဵပ်းမႄႈ ဢသၢၵ်ႈလႆႈပီၼိုင်ႈယဝ်ႉ 2 ပီလမ် တၢမ် 3 ပီၵေႃႈ ထၢၼ်ႈထိုင်မႃးယႂ်ႇၵႂႃႇ ၵမ်းၼႆႉ 4 ပီမိူဝ်းၼႃႈ 5 ပီယႂ်ႇထူၼ်ႈ မွၼ်းၼႃႈပေႃႈမွၼ်းမႄႈ ၶီႇၶျလီငၢမ်း ဢသၢၵ်ႈ 6 ပီ ဝႆႈၽြႃးပၼ်ပုၼ်ႇၼႃႇ သင်ၵျၢၼ်ႇလၵ်းၸိုင် ဢသၢၵ်ႈ 7 ၼႃႈပီမႃး တၢမ်ၵျၢၼ်ႇၸၼ်ႉၵဵင်ႇယႂ်ႇမူႇမႆႈဢဝ် ဢသၢၵ်ႈမႃး 8 ပီ ပေႃး 8 ပီ ဢူႈၶဝ်ႁဵတ်းပၼ်ႁေႃသဝ်လဵဝ်လင်ၼိုင်ႈ ႁေႃသဝ်လဵဝ် တီႈယူႇၼႃးႁၢင်ႈလီၵေႃႉလဵဝ်ၵွႆး ၵဝ်လႆႈဢသၢၵ်ႈ 9 ၶူပ်ႇ 10 ပီမႃး ဝႆႉၵႃႈၼႆႉ ၵဝ်လႆႈဢသၢၵ်ႈၼၢင်းလႆႈ 10 ပီယဝ်ႉၼေႃႈ။ ၼၢင်းႁၢၼ်မႃးပၽဝတီႇလႆႈ 10 ပီ ၵွႆးၵႃႈ ဢူႈၶဝ်ၵေႃႈ ဢမ်ႇပေႃးႁၵ်ႉ ဢေႈ ၼႆတႄႉ ဢူႈၶဝ်ဢမ်ႇပေႃးႁၵ်ႉၵႃႈႁိုဝ် ဢမ်ႇႁၵ်ႉသေတႃႉၵေႃႈ မၼ်းပဵၼ်လုၵ်ႈယိင်းမႃးၼႆႉ ဢမ်ႇပေႃးၸႂ်ႈဝႃႈႁိုဝ်ၼေႃႈ။ ၶုၼ်ႁေႃၶမ်း ၸဝ်ႈၵၢမ်ႇယႂ်ႇမုၼ်သုင် သမ်ႉဝႃႈႁင်းမူႇမၢတ်ႈၽွင်းမိူင်းၶဝ် ၵမ်းၼႆႉ မူႇမၢတ်ႈၽွင်းမိူင်းဢိူၺ်း မိူဝ်ႈၼႆႉ ပဵၵ်ႉၵူၼ်ႉပဵၵ်ႉယွင်ႈဢိူၺ်း ႁဝ်းလူင်းလႄႇၵျူဝ်ႇဢိူၺ်း ၼႆဝႃႈ ႁဝ်းလူင်းလႄႇဝၢၼ်ႈၼႃးသူၼ်ၼႆႉ ၵူၼ်ႉၼႆႉ ၼႆ ဢေႃႈ လူင်းထႅင်ႈၸဝ်ႈ ၼႆဝႃႈ ဢမ်ႇလူဝ်ႇပႃးၸၢင်ႉပႃးမႃႉႁင် ဢမ်ႇလူဝ်ႇပႃးၶႃႈပႃးၵူၼ်းၼမ်ႁင် ပႃးၵူၼ်းႁၢႆႉၵူၼ်းၵျၢမ်း ယိပ်းယၢမ်းၵမ်ၵွင်ႈ ႁႂ်ႈၵူၼ်းႁဝ်းသီႇဝိတ်ႉလႄႈ ႁဝ်းလႄႇပႆလီလဵဝ်ၵႂႃႇ ဢေႃႈ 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 ၼႆ ၵမ်းၼႆႉ ထႅင်ႈၶုၼ်ႁေႃၶမ်းၼႆႉလႄႈ တိုဝ်းလွင်ႈသူပ်းတိၼ် လူင်းတိၼ်ငၢမ်း ဢူႈထၢမ်းၵႂႃႇတၢင်းၼႃႈ 25 ပႃႇတၢင်းလင် 30 ယိပ်းၵွင်ႈပႃးလႅဝ်း ဢီႈငၢမ်း ပၢတ်ႇၶႅပ်းလွၼ်ႉသိူဝ်ႇလႄႈ မိတ်ႈၵျႃႇ ဢီႈသင် ငၢမ်းငၢမ်းလႄႈ ႁဝ်းမေႃသွမ်ႇၵႂႃႇ။